大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်း မီးၼိင်းမၼ်းလႄႈ ယဝ်ႉၵေႃႈ ၶိုၼ်းလၢႆးလႃႈသႃႇၵျွင်းမၼ်း ၸွမ်းၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေထိုင်မၢႆ 6 ယဝ်ႉၼႆၶႃႈ။ ပေႃးဝႃႈ ဢမ်ႇပႆႇလႆႈတူၺ်းမၢႆ 5 ၼႆၵေႃႈ ၵႂႃႇၶိုၼ်းတူၺ်းမၢႆ 5 ၵွၼ်ႇၵေႃႈလႆႈၼႆၶႃႈၼေႃႈ။ ၼမ်ႇပၢတ်ႈ 31 ၼႆၶႃႈၼေႃႈ။ 是 是 တေဝႃႈ ၸႂ်ႈ ဢမ်ႇၼၼ်ၵေႃႈ ပဵၼ်ၼႆၶႃႈၼေႃႈ။ ၸႂ်ႈ ဢမ်ႇၼၼ်ၵေႃႈ ပဵၼ် ႁဝ်းတေႁဵတ်းၸိူင်ႉႁိုဝ် ၸႂ်ႈၼႆၶႃႈၼေႃႈ။ 我是学生 ၶႃႈပဵၼ်လုၵ်ႈႁဵၼ်းၼႆၶႃႈၼေႃႈ။ 我是学生 ၶႃႈပဵၼ်လုၵ်ႈႁဵၼ်းၼႆၶႃႈ။ 我是学生 ၶႃႈပဵၼ်လုၵ်ႈႁဵၼ်းၼႆၶႃႈၼေႃႈ။ 我 ၼႆႉ တေဝႃႈ ၶႃႈၼႆၶႃႈ။ 是 တေဝႃႈ ပဵၼ်ၼႆၶႃႈၼေႃႈ။ 学生 တေဝႃႈ လုၵ်ႈႁဵၼ်းၼႆၶႃႈ။ 学生 ၼႆႉ တေပဵၼ်လုၵ်ႈႁဵၼ်းၼႆၶႃႈၼေႃႈ။ 我是学生 ၶႃႈပဵၼ်လုၵ်ႈႁဵၼ်းၼႆၶႃႈဢေႃႈ။ ၼမ်ႇပၢတ်ႈ 32 ၼႆၶႃႈၼေႃႈ။ တေဝႃႈ 有 有 ၼႆႉ တေဝႃႈ မီးၼႆၶႃႈၼေႃႈ။ 有 ၼႆႉ တေဝႃႈ မီးၼႆၶႃႈ။ 有 ၼႆႉ တေဝႃႈ မီးၼႆၶႃႈၼေႃႈ။ 我有一本书 ၶႃႈမီးပပ်ႉလိၵ်ႈၼိုင်ႈပပ်ႉၼႆၶႃႈ။ 我有一本书 ၶႃႈမီးပပ်ႉလိၵ်ႈၼိုင်ႈပပ်ႉၼႆၶႃႈၼေႃႈ။ 我有一本书 ၶႃႈမီးပပ်ႉလိၵ်ႈၼိုင်ႈပပ်ႉၼႆၶႃႈ။ 我 ၼႆႉ တေဝႃႈ ၶႃႈၼေႃႈ။ ၶႃႈႁဝ်းၼႆၶႃႈၼေႃႈ။ 有 ၼႆႉ တေဝႃႈ မီး။ 一 ၼႆႉ တေဝႃႈ ၼိုင်ႈၶႃႈၼေႃႈ။ 本 本 ၼႆႉ တေပဵၼ် သႃႇဢုၵ်ႉ တေပဵၼ် မိူင်းဢုၵ်ႉသွင်ဢုၵ်ႉ ၸိူင်ႉၼၼ်ၶႃႈၼေႃႈ။ တေပဵၼ် မဵဝ်းပျႃးပီႇသီႇမၼ်းၼႆၶႃႈၼေႃႈ။ 书 ၼႆႉ တေပဵၼ် သႃႇဢုၵ်ႉၼႆၶႃႈ။ 我有一本书 ၶႃႈမီးပပ်ႉလိၵ်ႈၼိုင်ႈပပ်ႉၼႆၶႃႈၼေႃႈ။ ၼမ်ႇပၢတ်ႈ 33 ၼႆၶႃႈၼေႃႈ။ တေဝႃႈ 帮助 ၼႆၶႃႈၼေႃႈ။ 帮助 တေဝႃႈ ၸွႆႈထႅမ်ၼႆၶႃႈၼေႃႈ။ 帮助 ၸွႆႈထႅမ်ၼႆၶႃႈ။ 谢谢你的帮助 谢谢你的帮助 ၼႆၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် သူၸွႆႈထႅမ်ၶႃႈၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ထိုင် သူၸွႆႈထႅမ်ၶႃႈႁဝ်းၼႆၶႃႈ။ 谢谢你的帮助 ယိၼ်းၸူမ်းၶွပ်ႈၸႂ်ထိုင် သူၸွႆႈထႅမ်ၶႃႈႁဝ်းၼႆၶႃႈ။ 谢谢你的帮助 ယိၼ်းၸူမ်းၶွပ်ႈၸႂ်ထိုင် သူၸွႆႈထႅမ်ၶႃႈႁဝ်းၼႆၶႃႈၼေႃႈ။ 谢谢 ၼႆႉ တေဝႃႈ ယိၼ်းၸူမ်းၼႆၶႃႈၼေႃႈ။ 你的 ၼႆႉ သူၼႆၶႃႈၼေႃႈ။ 帮助 ၼႆႉ ၸွႆႈထႅမ်ၼႆၶႃႈၼေႃႈ။ 谢谢你的帮助 谢谢你的帮助 ယိၼ်းၸူမ်းၶွပ်ႈၸႂ်ထိုင် သူၸွႆႈထႅမ်ၶႃႈႁဝ်းၼႆၶႃႈ။ ၼမ်ႇပၢတ်ႈ 34 တေဝႃႈ 工作 ၼႆၶႃႈၼေႃႈ။ 工作 工作 ၼႆႉ တေပဵၼ် ၼႃႈၵၢၼ်ၼႆၶႃႈၼေႃႈ။ 工作 ၼႃႈၵၢၼ်ၼႆၶႃႈၼေႃႈ။ 他工作很忙 他工作很忙 ၵၢၼ်မၼ်းသုၵ်ႉသၵ်ႉၼႃႇၼႆၶႃႈၼေႃႈ။ ၼႃႈၵၢၼ်မၼ်းသုၵ်ႉသၵ်ႉၼႃႇၼႆၶႃႈ။ 他工作很忙 ၵၢၼ်မၼ်းသုၵ်ႉသၵ်ႉၼႃႇၼႆၶႃႈ။ 他工作很忙 ၼႃႈၵၢၼ်မၼ်းသုၵ်ႉသၵ်ႉၼႃႇၼႆၶႃႈၼေႃႈ။ 他 တေဝႃႈ မၼ်းၼႆၶႃႈၼေႃႈ။ 工作 တေဝႃႈ ၼႃႈၵၢၼ်ၼႆၶႃႈၼေႃႈ။ 很 တေဝႃႈ ႁႅင်းၼႆၶႃႈၼေႃႈ။ 忙 တေဝႃႈ သုၵ်ႉသၵ်ႉၼႆၶႃႈၼေႃႈ။ 他工作很忙 ၼႃႈၵၢၼ်မၼ်းသုၵ်ႉသၵ်ႉၼႃႇၼႆၶႃႈၼေႃႈ။ ၼမ်ႇပၢတ်ႈ 35 玩 玩 ၼႆႉ တေဝႃႈ လဵၼ်ႈၼႆၶႃႈၼေႃႈ။ 玩 ၼႆႉ တေဝႃႈ လဵၼ်ႈၼႆၶႃႈၼေႃႈ။ 玩 ၼႆႉ တေဝႃႈ လဵၼ်ႈၼႆၶႃႈၼေႃႈ။ 孩子们玩球 孩子们玩球 လုၵ်ႈဢွၼ်ႇၶဝ် လဵၼ်ႈမၢၵ်ႇၼင်ၼႆၶႃႈၼေႃႈ။ 孩子们玩球 လုၵ်ႈဢွၼ်ႇ လဵၼ်ႈမၢၵ်ႇၼင်ၼႆၶႃႈၼေႃႈ။ လုၵ်ႈဢွၼ်ႇၶဝ် လဵၼ်ႈမၢၵ်ႇၼင်ၼႆၶႃႈၼေႃႈ။ 孩子们 တေဝႃႈ လုၵ်ႈဢွၼ်ႇၶဝ်ၼႆၶႃႈၼေႃႈ။ 孩子 ၼႆႉ တေဝႃႈ လုၵ်ႈဢွၼ်ႇၼႆၶႃႈၼေႃႈ။ 们 ၼႆႉ တေဝႃႈ ၼမ်ၼႆၶႃႈၼေႃႈ။ 孩子们 လုၵ်ႈဢွၼ်ႇၶဝ်ၼႆၶႃႈၼေႃႈ။ 玩 တေဝႃႈ လဵၼ်ႈၼႆၶႃႈၼေႃႈ။ 球 တေဝႃႈ ပေႃႇလူင်းၼႆၶႃႈၼေႃႈ။ မၢၵ်ႇၼင်ၼႆၶႃႈ။ 孩子们玩球 孩子们玩球 လုၵ်ႈဢွၼ်ႇၶဝ် လဵၼ်ႈမၢၵ်ႇၼင်ၼႆၶႃႈၼေႃႈ။ 孩子们玩球 လုၵ်ႈဢွၼ်ႇၶဝ် လဵၼ်ႈမၢၵ်ႇၼင်ၼႆၶႃႈၼေႃႈ။ ၼမ်ႇပၢတ်ႈ 36 ၼႆၶႃႈၼေႃႈ။ 坐 坐 ၼႆႉ တေဝႃႈ ၼင်ႈၼႆၶႃႈၼေႃႈ။ 坐 ၼင်ႈၼႆၶႃႈၼေႃႈ။ 坐 ၼင်ႈၼႆၶႃႈၼေႃႈ။ 我坐在椅子上 ၶႃႈၼင်ႈၼိူဝ်တင်ႇၼႆၶႃႈၼေႃႈ။ 我坐在椅子上 ၶႃႈၼင်ႈၼိူဝ်တင်ႇၼႆၶႃႈၼေႃႈ။ 我坐在椅子上 ၶႃႈၼင်ႈၼိူဝ်တင်ႇ။ 我 တေဝႃႈ ၶႃႈႁဝ်း၊ 坐 ၼႆႉ တေဝႃႈ ၼင်ႈၼႆၶႃႈၼေႃႈ။ 在 ၼႆႉ တေဝႃႈ ယူႇၼႆၶႃႈၼေႃႈ။ 在 ၼႆႉ တေဝႃႈ ယူႇၼႆၶႃႈၼေႃႈ။ 椅子 椅子 ၼႆႉ တေဝႃႈ တၢင်ႇၼႆၶႃႈၼေႃႈ။ 椅子ၼႆႉ တေပဵၼ်တၢင်ႇၼင်ႈၶႃႈၼေႃႈ။ 上ၼႆႉ တေဝႃႈၼိူဝ်ၼႆၶႃႈၼေႃႈ။ 上ၼႆႉ တေဝႃႈၼိူဝ်ၼႆၶႃႈၼေႃႈ။ 我坐在椅子上 ၶႃႈၼင်ႈၼိူဝ်တၢင်ႇယူႇၼႆၶႃႈ။ 我坐在椅子上 ၶႃႈၼင်ႈၼိူဝ်တၢင်ႇယူႇၼႆၶႃႈၼေႃႈ။ 我坐在椅子上 ၶႃႈၼင်ႈၼိူဝ်တၢင်ႇယူႇ။ ၼမ်ႇပၢတ်ႈ 37 တေဝႃႈ 站ၼႆၶႃႈၼေႃႈ။ 站 တေဝႃႈၸုၵ်းၼႆၶႃႈၼေႃႈ။ 站 ၼႆႉ တေဝႃႈၸုၵ်းၼႆၶႃႈၼေႃႈ။ 站 တေဝႃႈၸုၵ်းၼႆၶႃႈၼေႃႈ။ 他站在门口 မၼ်းၸုၵ်းတီႈၽၵ်းတူယူႇၼႆၶႃႈၼေႃႈ။ ဢၼ်ၼႆႉ လိၵ်ႈတႆးမၼ်းပႃးၶႃႈၼႄႇ။ 他站在门口 မၼ်းၸုၵ်းတီႈၽၵ်းတူၼႆၶႃႈၼေႃႈ။ 他站在门口 မၼ်းၸုၵ်းတီႈၽၵ်းတူၼႆၶႃႈၼေႃႈ။ 他 တေဝႃႈမၼ်းၼႆၶႃႈၼေႃႈ။ 站 ၼႆႉ တေဝႃႈၸုၵ်းၼႆၶႃႈၼေႃႈ။ 在 ၼႆႉ ယူႇၼႆၶႃႈၼေႃႈ။ 门口 门 ၼႆႉ တေပဵၼ်ၽၵ်းတူၶႃႈၼေႃႈ။ 口 ၼႆႉ တေပဵၼ်ႁူးမၼ်းၼႆၶႃႈၼေႃႈ။ ၽၵ်းတူ ၼႃႈၽၵ်းတူၼႆၶႃႈၼေႃႈ။ 他站在门口 မၼ်းၸုၵ်းတီႈၼႃႈၽၵ်းတူၼႆၶႃႈၼေႃႈ။ မၼ်းၸုၵ်းတီႈႁိမ်းၼႃႈၽၵ်းတူ ၸိူင်ႉၼၼ်ၶႃႈၼေႃႈ။ ၼမ်ႇပၢတ်ႈ 38 ၼႆၶႃႈၼေႃႈ။ တေဝႃႈ 穿 ၼႆၶႃႈၼေႃႈ။ 穿 တေဝႃႈၼုင်ႈၼႆၶႃႈ။ 穿 ၼႆႉ တေဝႃႈၼုင်ႈၼႆၶႃႈၼေႃႈ။ 我穿新衣服 ၶႃႈၼုင်ႈၶူဝ်းမႂ်ႇၼႆၶႃႈၼေႃႈ။ 我穿新衣服 ၶႃႈႁဝ်းၼုင်ႈၶူဝ်းမႂ်ႇၼႆၶႃႈၼေႃႈ။ 我穿新衣服 ၶႃႈႁဝ်းၼုင်ႈၶူဝ်းမႂ်ႇၼႆၶႃႈၼေႃႈ။ 我穿新衣服 ၶႃႈႁဝ်းၼုင်ႈၶူဝ်းမႂ်ႇၼႆၶႃႈၼေႃႈ။ 我 ၼႆႉ တေဝႃႈၶႃႈႁဝ်း၊ 穿 ၼႆႉ တေဝႃႈၼုင်ႈၼႆၶႃႈၼေႃႈ။ 新 ၼႆႉ တေဝႃႈဢၼ်မႂ်ႇၼႆၶႃႈၼေႃႈ။ 新 ၼႆႉ တေဝႃႈဢၼ်မႂ်ႇၶႃႈ။ 衣服 ၼႆႉ တေဝႃႈသိူဝ်ႈၶူဝ်းၶႃႈၼေႃႈ။ 我穿新衣服 ၶႃႈႁဝ်းၼုင်ႈၶူဝ်းမႂ်ႇၼႆၶႃႈၼေႃႈ။ 我穿新衣服 ၶႃႈႁဝ်းၼုင်ႈၶူဝ်းမႂ်ႇၼႆၶႃႈ။ ၼမ်ႇပၢတ်ႈ 39 ၼႆၶႃႈၼေႃႈ။ 脱 ၼႆႉ တေဝႃႈထွတ်ႇၼႆၶႃႈၼေႃႈ။ 脱 ၼႆႉ တေဝႃႈထွတ်ႇၼႆၶႃႈၼေႃႈ။ 他脱鞋子 他脱鞋子 မၼ်းထွတ်ႇသွၵ်းတိၼ်ၼႆၶႃႈၼေႃႈ။ 他脱鞋子 မၼ်းထွတ်ႇသွၵ်းတိၼ်ၼႆၶႃႈၼေႃႈ။ 他脱鞋子 မၼ်းထွတ်ႇသွၵ်းတိၼ်ၼႆၶႃႈ။ 他 ၼႆႉ တေဝႃႈမၼ်းၼႆၶႃႈၼေႃႈ။ 脱 တေဝႃႈထွတ်ႇ၊ 鞋子 တေဝႃႈသွၵ်းတိၼ်ၼႆၶႃႈၼေႃႈ။ 鞋子 သွၵ်းတိၼ်ၼႆၶႃႈ။ 他脱鞋子 မၼ်းထွတ်ႇသွၵ်းတိၼ်ၼႆၶႃႈၼေႃႈ။ ၼမ်ႇပၢတ်ႈ 40 ၼႆၶႃႈၼေႃႈ။ တေဝႃႈ 洗 洗 ၼႆႉ တေဝႃႈလၢင်ႉ ဢမ်ႇၼၼ်ၵေႃႈသုၵ်ႈၼႆၶႃႈၼေႃႈ။ 洗 洗 ၼႆႉ တေပဵၼ်လၢင်ႉ ဢမ်ႇၼၼ်ၵေႃႈသုၵ်ႈၼႆၶႃႈ။ 洗 洗 ၼႆႉ တေဝႃႈလၢင်ႉ ဢမ်ႇၼၼ်ၵေႃႈသုၵ်ႈၼႆၶႃႈၼေႃႈ။ 我洗手 ၶႃႈသုၵ်ႈမိုဝ်းၼႆၶႃႈၼေႃႈ။ 我洗手 ၶႃႈသုၵ်ႈမိုဝ်း ဢမ်ႇၼၼ်ၵေႃႈ ၶႃႈလၢင်ႉမိုဝ်းၼႆၶႃႈၼေႃႈ။ 我洗手 ၶႃႈသုၵ်ႈမိုဝ်း ဢမ်ႇၼၼ်ၵေႃႈ လၢင်ႉမိုဝ်းၼႆၶႃႈ။ 我 တေဝႃႈ ၶႃႈႁဝ်းၼႆၶႃႈၼေႃႈ။ 洗 တေဝႃႈ လၢင်ႉ၊ 手 ၼႆႉ မိုဝ်းၼႆၶႃႈၼေႃႈ။ 我洗手 ၶႃႈသုၵ်ႈမိုဝ်း ဢမ်ႇၼၼ်ၵေႃႈ လၢင်ႉမိုဝ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ။ ပေႃးဝႃႈ ဝီႇတီႇဢူဝ်ႇၼႆႉ မီးၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းၶဝ်ယူႇၼႆၵေႃႈ ယႃႇပေလိုမ်း သပ်ႉသၶရၢႆႉ ၵူတ်းလၢႆႉ ၵူတ်းသျႄးပၼ်ၽွင်ႈၼႆၶႃႈၼေႃႈ။ ပေႃးဝႃႈ ဢမ်ႇပွင်ႇၸႂ်ဢီႈသင်ၼႆၵေႃႈ ၶွမ်းမႅၼ်ႉမႃးထၢမ်လႆႈယူႇၼႆၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ။ 谢谢大家，再见。